တၢင်းၼႆႉ ယၢမ်ႈပဵၼ်တၢင်းလီ ပဵၼ်တၢင်းလုၵ်ႉဝႆႉၵမ်းၼႆႉၼႃႇ။ တၢင်းၵႃးၶဝ်ၼၼ်ႉ ပဵၼ်ၵႃးႁူၵ်းမၢၵ်ႇ 12 မၢၵ်ႇ ၶွင်ၸိူဝ်းၼႆႉၶႃႈလူး။ ၵမ်းၵူၼ်းဝၢၼ်ႈၼႆႉ မၼ်းလုၵ်ႉၼႃႇ တၢင်းၼႆႉ ပေႃးၸွႆႈၵၼ်ႁဵတ်းဢဝ်ၼႃႇ။ ၵမ်းၼႆႉ ပေႃးတၢင်းလုၵ်ႉတၢင်းလႅဝ်မႃးၼႆ ထၢမ်ဝႃႈ ၶဝ်တေႁဵတ်းၵူၺ်း ဢမ်ႇၸႂ်ႈၶႃႈလူး။ ၶၢၼ်ႉၵူၼ်းဝၢၼ်ႈ တေႃႉသၢႆး တေႃႉသၢႆးၼႆႉ ႁႂ်ႈပၼ်သၢႆးၼမ်ႉတဵင်းၼႆႉ ၶႂ်ႈၸမ်သဵင်ႈ။ ၵမ်းတေႃႉႁိၼ်ဝႃႈ တေႃႉသၢႆးဝႃႈၼႆ ၼၼ်ႉၵႄႈပၼ်ႁႃ ၵႄႈပၢႆၵၼ်လႄႈ မၼ်းၵႄႈငဝ်းၶႃႈလႄႈၼေႃႈ။ ႁဵတ်းတၢင်းၼႆႉ ႁွင်ႈၵေႃႈဢမ်ႇၶုတ်း။ ပေႃးၶၢဝ်းႁိုဝ်မႃး ပေႃးၶဝ်တၢင်ႇသၢႆးသႂ်ႇၶၢဝ်းႁႅင်ႈ တၢင်ႇလိၼ်သႂ်ႇၶၢဝ်းႁႅင်ႈ ပေႃးၶၢဝ်းႁိုဝ်မႃး ၼမ်ႉမႃးလူၵ်ႈၵႂႃႇ။ ၶၢဝ်းႁႅင်ႈမႃးထႅင်ႈ ၶိုၼ်းၶၢၼ်းၵၼ်ၵႂႃႇတၢင်ႇထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ႁဵတ်းဢဝ်ႁႂ်ႈၵဝ်ႇႁႂ်ႈလဵဝ်ဢႃႈ။ ၵမ်းၼႆႉ ၵႃးလူင်ၶဝ်ၼၼ်ႉ ပေႃးၵႂႃႇၼႆ တၢင်ႇၼၵ်းၶႃႈလူးၼေႃႈ၊ တၢင်ႇပဵၼ်တႃႇလၢႆပၢၵ်ႇၸွႆႉၶႃႈလူးၼႃႇ။ ၵမ်းတၢင်ႇထၢၼ်ႇ တၢင်ႇၼႂ်း ၵမ်းတၢင်ႇႁိၼ်ၶႃႈလူးၼႃႇ၊ တၢင်ႇထၢၼ်ႇႁိၼ် တၢင်ႇႁႄႈ တၢင်ႇႁႅင်း ၵူႈၸိူဝ်ႉၵူႈလွင်ႈ ႁႂ်ႈၵႂႃႇ ၵူၼ်းၼၼ်ႉၵူၼ်းမိူင်း ၶၢမ်ႇၶီႈသူမ်ဢႃႈၼႃႇ။ လွင်ႈဝႃႈၸိူင်ႉၼႆၼႃႇ ဝႃႈၸုမ်းယူႇၵွင်ႈၵၢင်ၼၼ်ႉၼႆႉ ၸုမ်းယူႇၵွင်ႈၵၢင်ၼႆႉ မၼ်းၸင်ႇဝႃႈ ဢၼ်ၶဝ်ၵဵပ်းသိုၵ်းၵူႈဝၼ်းၵူႈဝၼ်းၼႆႉ ၵမ်ႈၼမ်ၵေႃႈ ႁဝ်းဝႃႈၵူႈၸုမ်းၵေႃႈ ၵမ်ႈၼမ်ၼႆႉ မၼ်းပဵၼ်တွၼ်ႈတႃႇ ပိူၼ်ႈၵေႃႈမီးႁႅင်းၵေႃႈ ထူဝ်းၼႃႈလိၼ်ၼႃႈတီႈလႆႈၵႂၢင်ႈၵႂၢင်ႈ။ ပေႃးမီးႁႅင်းသိုၵ်းၼမ်ၼမ် ပိူၼ်ႈၵေႃႈမႃးႁတ်းတိုၵ်းၵေႃႈ ပေႃးပိူၼ်ႈမႃးတိုၵ်းႁဝ်းၼႆၵေႃႈ ႁဝ်းၸင်ႇႁဵတ်းပၢႆးမၢၵ်ႈမီးႁဝ်း ႁဵတ်းၼႆ။ ၵမ်းၼႆႉ ပေႃးပိူၼ်ႈတေမႃးတိုၵ်းၼႆၵေႃႈ ၽွႆႉတၢင်ႇမူႇတၢင်ႇၸုမ်း ႁႂ်ႈမီးႁႅင်းထႅင်ႈ ႁဵတ်းၼႆ။ ၵူၺ်းၵႃႈ ပေႃးပဵၼ်မၢၼ်ႈမႃးတိုၵ်းၼႆတႄႉ ယဝ်ႉဢႃႈၼႃႇ။ ၵမ်းလိုၼ်းသုတ်းမႃးၼႆႉ ၵူၼ်းမိူင်းၼႆႉ မီးတၢင်းလိူၵ်ႈယဝ်ႉ ၶိုၼ်းတေလႆႈပိုင်ႈဢိင်သိုၵ်းမၢၼ်ႈၶိုၼ်းၵေႃႈယဝ်ႉ။ ႁဝ်းၶႃႈမႃးတူၺ်းလၢႆးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ်ႁဵတ်းၼႆၵၼ်ၼႃႇ။ ပေႃးပိုင်ႈဢိင်သိုၵ်းမၢၼ်ႈၼႆ ပေႃးသိုၵ်းမၢၼ်ႈၵႅၼ်ႇၶႅင်ၽဵဝ်ႈဝႆႉၵူႈၸုမ်းၼႆ ၵတ်းယဵၼ်ဢဝ်ဝၢၼ်ႈမိူင်းႁဝ်းၼႃႇ။ မၼ်းတေၵႂႃႇလၢႆးၼၼ်ႉပႅတ်ႈယဝ်ႉ။ ယွၼ်ႉဝႃႈ ႁဝ်းမႃးတူၺ်းၵူၼ်းၼႂ်းမိူင်း ၵူၼ်းၼႂ်းဝဵင်းဢႃႈ သုၼ်ႇယႂ်ႇၼႆႉ မိူဝ်ႈလဵဝ်ၼႆႉ ၶဝ်ဢမ်ႇၸင်းသိုၵ်းမၢၼ်ႈဢႃႈ။ မူႇၵူႈပွၵ်ႈၼႆႉ ၶဝ်ၸင်းဢႃႈၼႃႇ။ ဝၢၼ်ႈၼွၵ်ႈၼႃးပၢင်ၼႆႉ ၶႅၼ်းၸင်းႁႅင်းဢႃႈ ၸင်းသိုၵ်းမၢၼ်ႈ မူႇၵူႈပွၵ်ႈၼႆႉ။ မိူဝ်ႈလဵဝ်ၼႆႉ ဢမ်ႇၶႂ်ႈၸင်းသိုၵ်းမၢၼ်ႈပႅတ်ႈယဝ်ႉ။ ယွၼ်ႉဝႃႈၼႆ သိုၵ်းၸၢဝ်းၶိူဝ်းၸိူဝ်းၼႆႉ မႃးႁဵတ်းလွင်ႈလီလၢႆလၢႆဢႃႈၼႃႇ။ ပၢင်တေႃႇပၢင်လွင်း ႁဵတ်းတဵမ်တီႈ ၵႅင်ႉၶေႃးသဵၼ်ႇတိူဝ်ႇ မီးၵူႈႁူၺ်ႈၵူႈလွႆ။ ၵမ်းၼႆႉ ယႃႈမႃႉယႃႈၽိၼ် ၵႃႈၶႂ်ႈသူႇ လၢႆးလီမၼ်း မီးသၢႆမဵဝ်းၶႃႈလႄႈၼႃႇ။ ၵမ်းၼႆႉ လူဝ်ႇႁဵတ်းဢၼ်ၼၼ်ႉဢၼ်ၼႆႉ ၶၢၼ်းၵူၼ်းဝၢၼ်ႈၼႆႉ တေႃႇၼင်ႇသင် ႁူဝ်တပ်ႉၶဝ် ၸႂ်ႉၵူၼ်းဝၢၼ်ႈ ၽၼ်းမႆႉႁူၵ်းမႆႉသၢင်းၵႂႃႇထႅင်ႈ။ ႁဵတ်းၼၼ်ၼႃႇဝႃႈ တႄႉဝႃႈ မိူဝ်ႈလဵဝ်ၼႆႉ ႁဵတ်းမႃးၼႆႉ မီးသိုၵ်းမၢၼ်ႈၵေႃႈ ႁဵတ်း ဢၼ်မီးဢဵၼ်ႁႅင်းၼႆႉ ပေႃးၸုမ်းယိပ်းၵွင်ႈၵၢင်ႇ ၸုမ်းၼႆႉမႃးယူႇႁႅင်း မၼ်းသမ်ႉပေႃး ၵမ်းၸုမ်းၼၼ်ႉမႃးမၢင်ႇ ၵမ်းၸုမ်းၼႆႉမႃးမၢင်ႇ မၢင်ႇၵၼ်ပၢင်တိုၵ်းၵၼ် ဢမ်ႇယဝ်ႉပေႃး ပေႃးသိုၵ်းမၢၼ်ႈမႃးယူႇ မီးၽႅတ်ႈယိုဝ်းၵၼ်ၼႆႉ ဢဝ်ၵတ်းယဵၼ်ၵႂႃႇ ပဵၼ်ပွတ်းပဵၼ်တွၼ်ႈ။ ဢၼ်ၼႆႉ ႁဵတ်းႁႂ်ႈၵူၼ်းမိူင်းၼႆႉ ဢၼ်ယၢမ်ႈပၼ်ႁႅင်းၸုမ်းၵူၼ်းထိူၼ်ႇၸိူဝ်းၼႆႉ ၶိုၼ်းဝၢႆႇပၼ်ႁႅင်းလူင်ပွင်ၸိုင်ႈသိုၵ်းမၢၼ်ႈပႅတ်ႈ။ ဢၼ်ၼႆႉပဵၼ်ဢၼ်လီသေလၢႆၶႃႈၼေႃႈ။ ၶၢဝ်းယၢမ်းတီႈပူၼ်ႉမႃးၼၼ်ႉ ပဵၼ်လီသေလၢႆပႅတ်ႈတႄႉတႄႉ။ ဝႃႈသိုၵ်းႁဝ်းတႄႉ မၼ်းၼမ်ၼႃႇယဝ်ႉဝႃႈ သိုၵ်းႁဝ်းတႄႉ ပေႃးတၼ်းၼွၼ်းယဝ်ႉဝႃႈ သင်ၸိူဝ်ႉဝႃႈ မၼ်းမႃးၽွမ်ႉၵၼ်ၼႆၵေႃႈ မၼ်းၽွမ်ႉၵၼ် မၼ်းၽွမ်ႉၵၼ် မိူဝ်ႈၵိၼ်ၵႄႈ လုၵ်ႈၸၢႆးလူင်ၸဝ်ႈၼႆႉ တေပွႆးပၢင်ၶႅၵ်ႇဝႃႈၼၼ်တႄႉ ၽွမ်ႉၵၼ်ၼေႃႈ။ ၵူဝ်းၵၢင်ႉၵေႃႈသူင်ႇမႃး ဝႃႉၵေႃႈသူင်ႇမႃး ဝၢၼ်ႈႁႆးၵေႃႈသူင်ႇမိူဝ်း ပလွင်ၵေႃႈသူင်ႇမႃး မႃးၽွမ်ႉၵၼ်ၼေႃႈ မိူဝ်ႈၼၼ်ႉတႄႉ မႃးၵိၼ်ၶဝ်ႈလီၽၵ်းဝၢၼ်ၼေႃႈ ၼႃႇ။ လုၵ်ႈၸၢႆးၸဝ်ႈပၢင်ၽႃႉ တီႈၼႃႈႁေႃတေႃႇႁိူၼ်း မိူဝ်ႈဝၼ်းသွင်ဝၼ်းပူၼ်ႉမႃးၼႆႉၼေႃႈ မႃးသီႇႁႃႈတၢင်း ၽွမ်ႉၵၼ်။ ၵူၺ်းၵႃႈ ပေႃးၽူႈၶဵၼ်မႃးၼႆလႄႈ ၵဝ်ပၢႆႈမိူဝ်းပၢႆႈ ၵဝ်ဝႄႈမိူဝ်းဝႄႈဢႃႉ ၼႃႇ။ မိူၼ်ၸိူင်ႉတၢင်းမိူင်းတႆးႁဝ်းၶႃႈ ပွတ်းၸၢၼ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆး ပႂ်ႉႁဵတ်းတႃႇဝၢင်းပႂ်ႉမူႇလၢႆတီႈၼေႃႈ။ ပေႃးၵူၼ်းဝၢၼ်ႈၵူၼ်းမိူင်းမႃးၼႆ သွၵ်ႈ ပေႃးမၢၼ်ႈမႃးၼႆ ပူတ်းပႅတ်ႈမႆႉႁႄႉတၢင်းၶႂ်ႈ ပၢႆႈမေႃပၢႆႈမႅပ်ႈဢႃႈ။ ဢၼ်ၸိူင်ႉၼၼ်ၼႃႇဝႃႈ ႁဝ်းဢၼ်တေႃႇသူႈၽူႈၶဵၼ်ၼၼ်ႉဝႃႈ မၼ်းၸႂ်ႈၼႃႇ။ ၵမ်းလိုၼ်းမႃး ၽူႈၶဵၼ်ၼႆႉ ၽႂ်လၢတ်ႈလွင်ႈၵဝ်ပဵၼ်ၽူႈၶဵၼ်ၵဝ်ဢိူဝ်ႈ၊ ၽႂ်ထတ်းသၢင်ၵဝ်ပဵၼ်ၽူႈၶဵၼ်ၵဝ်ဢိူဝ်ႈ၊ ၽႂ်ႁူႉလွင်ႈႁဝ်းပဵၼ်ၽူႈၶဵၼ်ႁဝ်းဢိူဝ်ႈ။ ႁဵတ်းမႃး မၵ်းမၼ်ႈၵူၼ်းမိူင်းပဵၼ်ၽူႈၶဵၼ်ၶဝ်ၵေႃႈၼႃႇ လိုမ်းပႅတ်ႈယဝ်ႉ ဢၼ်ၽူႈၶဵၼ်ၶဝ် တင်ႈတႄႇပႃး ၼႅတ်ႉတူၵ်း ၸွင်ႇပီႈၼွင်ႉၶဝ်လႆႈငိၼ်းၶႃႈ၊ မိူဝ်ႈလဵဝ်ၼႆႉ ၼႅတ်ႉတူၵ်းပႅတ်ႈၶႃႈၼႃႈ။ เราตรวจพบว่ามีความเคลื่อนไหวในไลฟ์ปัจจุบันของคุณ ทำตรวจสอบยืนยันให้เสร็จสิ้นเพื่อดำเนินไลฟ์ မိူဝ်ႈလဵဝ်ၼႆႉ လၢႆးမီးပၼ်ႁႃၶႃႈၼႃႈ၊ မီးပၼ်ႁႃ။ မၼ်းတေမုၼ်ႇတိဝ်းတိဝ်းလႄႈၶႃႈ ပီႈၼွင်ႉၶႃႈ။ ပီႈၼွင်ႉၶဝ်ဝႃႈ ငိၼ်းလီယူႇၼႆၶႃႈၼေႃႈ။ ၵူၺ်းၵႃႈ တၢင်းၶႃႈၼႆႉ မၼ်းၸႅင်ႈတိူၼ်မႃးၶႃႈဝႃႈ မၼ်းတေသိၼ်သုတ်းထႅင်ႈ 4 ၼႃးထီးၼႆၶႃႈဝႃႈ မၼ်းတေယဝ်ႉၶႃႈၼႃႈ။ ပီႈၼွင်ႉၶဝ်ဝႃႈ ယိၼ်းလီယူႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ။ ၵူၺ်းၵႃႈဝႃႈ တၢင်းၶႃႈၼႆႉ မၼ်းၸႅင်ႈတိူၼ်းဝႆႉၶႃႈ၊ မၼ်းတေတတ်းဢဝ်ၶႃႈၼႃႈ။ ၸိူင်ႉၵေႃႈလီၼႆ တႄႇဝႃႈ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းႁဝ်းၶႃႈၼႆႉၼႆႉ ၵမ်းလိုၼ်းမႃးၼႆႉ မၼ်းၵႂႃႇၼႅဝ်းတၢင်းၸူၼ်တီႈၼႃႈ။ ႁဝ်းလီသေလၢႆ လီသေလၢႆ လုၵ်ႈလၢၼ်တႆး ဢၼ်လုၵ်ႉတေႃႇသူႈမႃး၊ လီသေလၢႆ ၵူၼ်းထဝ်ႈၵူၼ်းၵႄႇ ဢၼ်ဢွၼ်ႁူဝ်မႃး။ ဝၼ်းမိူဝ်ႈၼႆႉၼႆႉ မၼ်းပေႉငိုၼ်းပႅတ်ႈယဝ်ႉၼၼ်ႉၶႃႈၼေႃႈ။ ပေႃးဝႃႈ မၢၵ်ႇၵွင်ႈၼၵ်းတႄႉ ၼၵ်းတၢၼ်ႇႁိုဝ်ၵေႃႈ သိုၵ်းႁဝ်းၶဝ် ၶတ်းၸႂ် မႅၵ်ႇႁၢမ်ၸေး ထိုင် ၵၢၼ်ၶိုၼ်ႈထိုင်ၸိၵ်းလွႆလႆႈၶႃႈ။ ၵူၺ်းၵႃႈ ပေႃးထူင်ငိုၼ်းမႃးၼႆႉ မၼ်းမႃးၼႅပ်ႇသွင်ၼႅပ်ႇဝႆႉၵေႃႈ ဢမ်ႇၶႂ်ႈလုၵ်ႉလႆႈဝႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈလႅၼ်ႈၼႅဝ်းတၢင်းဢၼ်ၼၼ်ႉၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လၢႆးလုၵ်ႉၽိုၼ်ႉႁဝ်းၶႃႈၼၼ်ႉလႄႈ မၼ်းၵေႃႈယူႇၵႃႈၸုမ်ႈႁၢႆလၢႆၵႂႃႇ ၵမ်းလွႆးၼႆႉ ၵူၼ်းမိူင်းႁဝ်းၶႃႈၵေႃႈ တေလႆႈၶၢမ်ႇတၢမ်ႇမၼ်းၵႂႃႇၼႆႉ ဢၼ်ၼၼ်ႉပဵၼ်ဢၼ်လီသေလၢႆတႄႉတႄႉၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၵေႃႈလီၼႆႉ ၶမ်ႈၶိုၼ်းၼႆႉၵေႃႈ ယွၼ်ႉပိူဝ်ႈတၢင်းလၢႆႉသူတ်းၵေႃႈ မီးပၼ်ႁႃဢိတ်းၼိုင်ႈ ၶႃႈၵေႃႈတေယွၼ်းၵိုတ်းလီတီႈၼႆႈသေ ယွၼ်းလႆႈတွင်ႈတၵ်ႉမႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈ။ ၶမ်ႈၶိုၼ်းၼႆႉ တေလႆႈမႃးပၼ်ႁႅင်းၵၼ်ၶႃႈၼေႃႈ။ ၸႂ်ႈၶႃႈ ဢၼ်ပီႈလၢတ်ႈၼၼ်ႉ မႅၼ်ႈၵူႈဢၼ်ယဝ်ႉၶႃႈၼႆၶႃႈၼေႃႈ။ ၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ယိၼ်းၸူမ်းၵေႃႈၶႃႈၼေႃႈ။ လၢႆးႁဝ်းမၼ်းၵႂႃႇလႆႈတၢင်းၼႃႈၶႃႈၼႃႈ မိူဝ်ႈလဵဝ်ၼႆႉ ၵိုတ်းယဝ်ႉၶႃႈ။